ဢဝ်ၸုမ်းသႃႇႁဝ်း တီႈသဝ်းၵၼ်ၼႂ်းၶႅမ်ႉလဵၵ်ႉ ၽိူၵ်ႇၼိူဝ်ၼမ်ႉၼႂ်ၶၢႆ။ ဝႆႉႁႂ်ႈသုၵ်ႉသၵ်ႉသၼ်ႇသဝ်း မၢင်ဢၽဝ်ႇမဝ်းၼင်ႈသွင်ႇ ဝႅၼ်လေႃႇႁွင်ႉသႅၼ်ႁႆႈ တၢင်းမႆႈတၢင်းၵႂႃႇ ပၼ်ပိူၼ်ႈယွပ်ႇမႃးတႆး။ သႃႇယႃႇလႄႈ ယိင်းဢႃႇ မိူဝ်ႈၵိင်းၶႅၵ်ႇၶၢဝ် ၸဝ်ႈလႆႈမႃးႁပ်ႉၵိၼ်ၸၢင်ႈမိူင်း ပိူၼ်ႈၼႃႈတၢင်ႇဢိူင်ႇ မၢင်ပွၵ်ႈပေႃးလႆႈမူၵ်းသိူင်ႇ တူဝ်ပႅပ်ႉၸွမ်းမႃးတႂ်ႈယုမ်ႇၼႃႇ မၢင်ပွၵ်ႈပေႃးလႆႈမူၵ်းသိူင်ႇ တူဝ်ပႅပ်ႉၸွမ်းမႃးတႂ်ႈယုမ်ႇၼႃႇ ၵူဝ်ပိူၼ်ႈထူဝ်းၸႅင်ႈတမ်းရူတ်ႇ ၸွမ်းသွၵ်ႈၸွမ်းႁႃၼႆ ၼႆၼေႃႈ။ ၶၢဝ်းၼႆႉ ဝႆႉႁႂ်ႈၸိူဝ်းၶဝ် ၽုင်လၢႆသၼ်မႅင်း ၵိုၼ်းသႅင်သေႃႉယူႇႁူမ်ႈ ၽူၺ်မႆႉၵိင်ႇႁၢင်ႈ မၢင်ပွၵ်ႈပေႃးလႆႈဢိုပ်းၼမ်ႉဢိုပ်းၼွင်။ ၶၢဝ်းဢၼ်လႅတ်းၶႅၼ်ႇ လိၼ်ၽႅၼ်ႇတႅၵ်ႇၶၢမ်ႇ ယမ်သႂ်ႇသတ်းပႃႇၵႃၵမ်ႇ မိၼ်ၽၢမ်ႇ ပႂ်ႉၵိၼ်ၸႂ်ယႂ်ႇ မိူဝ်ႈၽႆးႁုမ်ႇၵႂၼ်းၵုမ်းမွင်း။ ဝၢင်းမိူဝ်ႈယၢမ်းၼၼ်ႉ ၸၢႆးပီႈႁဝ်းလႆႈသဝ်း တီႈလွႆတီႈၵုင်း မုင်ႈလူင်းၶူင်းၶၢႆ ႁၢင်ႈဢယိူင်ႈ မိူင်းၼမ်ႉၼၢႆး သုမ်ႇၵုမ်ႇမိုတ်ႈတၼ်ပိင်း။ ၶၢဝ်းမိူဝ်ႈၼူၵ်ႉတူဝ်ၼူၵ်ႉၵၢၼ်ႇ ဝိၼ်ၸၢတ်ႈႁွင်ႉသေႃႇ မေႃသႅၼ်လႅၼ်လၢႆ ၵူႈၽၢႆႇၼႃႈမိူင်း ၸဝ်ႈဢမ်ႇၸႅင်ႈ လႅတ်ႇဢွၼ်ႇမႆႉတႅင်း တႅင်းၽွင်ၶိင်ႇ ပၢၼ်ၶႅၵ်ႇယၢမ်းၵိၼ်။ ယိင်းဢႃႇၼွင်ႉဢိူၺ်းၼေႃႈ ၽွင်းမိူဝ်ႈသဵင်ၼူၵ်ႉၶဵဝ် ၼူၵ်ႉဝႅၼ် ၼူၵ်ႉငႃး ႁွင်ႉမႃးႁႂ်ႈႁဝ်းလႆႈယိၼ်းထွမ်ႇ လွမ်ဝူၼ်ႉၵူၼ်းလဵဝ် လွမ်ဝူၼ်ႉၵူၼ်းလဵဝ်ၼႃႇ။ တွႆႇလူဝ်ႇတၢင်းလႄႈ မိူင်းမေႃႈမိူင်းမိုၼ်း ၶႂၼ်ဢိုတ်းတဵမ်တႃ ယိၼ်းသဵင်ၸၵ်းသႃ မႅင်းမေႃႈ လေႃႉတဵမ်ၵိုဝ်းၶမ်း ၸပ်းလမ်းမႆႉသၢင်ႈ ၵိင်ႇပၢႆႁဵဝ်ႈၼေႃႈ။ ဝၢင်းမိူဝ်ႈသဵင်တွင်ႉလေႃး ႁွင်ႉမေႃႈ ၸၢႆးဢူၺ်း ၸၢႆးဢူၺ်း တူၺ်းယၵ်ႉလွမ်မုင်ႈႁဝ်း ထၢင်ႇပဵၼ်ၼၢင်း တူၺ်းယၵ်ႉလွမ်မုင်ႈႁဝ်း ထၢင်ႇပဵၼ်ၼၢင်း။ ၶၢဝ်းမိူဝ်ႈယႂ်ႇႁုၼ်ႇမုၼ် ပွင်ႇယွင်ႈၼုမ်ႇ ၸုမ်းမူႇၽူႈယႂ်ႇ ပေႃႈၵႂၢႆး ၵႆႉလႅမ်သၢၵ်ႈၶႅမ်ႇ ၵိင်ႇၽိူဝ်ႇမႆႉႁူၵ်းသၢင်ႇ။ ၼၢင်းဢိူၺ်း ၼၢင်းဢိူၺ်း ၶၢဝ်းၼႆႉ ႁဝ်းမႆႈဝႃႈမႆႈ ႁႂ်ႈလႆႈၵိၼ်ၼမ်ႉၵတ်းဢွၼ်ႇ လွင်ႈတွင်ႉၶေႃးသႂ်ႇ ႁႂ်ႈလႆႈၵိၼ်ၼမ်ႉၵတ်းဢွၼ်ႇ လွင်ႈတွင်ႉၶေႃးသႂ်ႇ လွင်ႈၼႆႉ။ သမ်ႉတေႁဵတ်းႁႂ်ႈလိၼ်ၼိမ်သဝ်း ၶေႃႈတူဝ်ၵဝ်ႇ ၶဝ်ႈၼႂ်းၵႄႈဢုမ်ႇမႆႉထႆႇယွၼ်ႇ ပွတ်းၽၢႆႇပၢႆလုတ်ႈႁၢမ်းမႃး။ မၼ်းမႆႈဝႃႈမႆႈ မၼ်းမႆႈဝႃႈမႆႈ တူဝ်ပီႈပေႃးၼႆယမ် ၼမ်ႉၵိၼ်တႄႉဢိုပ်းသမ်ႉပေႃး ဢၢပ်ႇယမ်တူဝ်သၢႆၼႆႉ တူဝ်သၢႆ။ မၢင်ပွၵ်ႈလတ်းၽႃႇလႅတ်ႇၶႅၼ်ႇ လိၼ်ၵႅၼ်ႇပီႈၶုၼ်ၶိၼ် လူမ်ႉၵူမ်ႈၼႃႈ ယၢမ်းမိူဝ်ႈၶိုၼ်းလုၵ်ႉ သူမ်သုၵ်ႉသူၼ် ၵႂႃႇတႃႇၽီပေႃးလၢႆ။ သႃႇယႃႇတႄႉ ပဵၼ်ၸိူင်ႉၼႆၵေႃႈ ႁိုဝ်တေႃႇတင်းလိူဝ်သဝ်း သဝ်းဝၼ်းၶမ်ႈၶိုၼ်းၶိင်း မီးပုၼ်ႈၽွၼ်းၵၢၼ် မီးပုၼ်ႈၽွၼ်းၵၢၼ်လူင်။ သင်ဝႃႈၸိူဝ်းၼွင်ႉလႆႈမႃးႁၼ် ၽွင်းဢၼ်လတ်းလွႆတၢင်းၸၼ် ၶၢဝ်းသၢႆၽွင်းဝၼ်းၼၼ်ႉ ႁဝ်းထၢင်ႇသူၼွင်ႉတႅပ်းယိၼ်း ယၢၵ်ႈယိၼ်းၶႃႈၼေႃႈ။ တူၺ်းလူး ၸိူဝ်းပိူၼ်ႈၶဝ် တီႈတႄႇဝႆႉၵၢၼ်ဝႆႉငၢၼ်း ဢၢင်ႈဢၢၼ်းၶႂ်ႈတဵၵ်းၼမ်းလွင်ႈ တွင်ႈသွၼ် လေႃႇတူၼ်မျၢတ်ႈၶမ်းၶႃႈ။ ပဵၼ်တႄႉသဝ်းသေၼႂ်းပႃႇယႃႈ ယွမ်ငွမ်တဵၼ်ႇမျၢပ်ႈ ၶူဝ်လိူဝ် ၽွင်းမိူဝ်ႈသူၶိုၼ်ႈၵျွင်း ထပ်ႉလွင်ႈယဝ်ႉႁဝ်း တိူင်ႇသႃႇထုၸွမ်းမႃး။ ပႃးႁူဝ်ပဵၼ်ၸိူင်ႉႁိုဝ်ၵေႃႈ တိူင်ႇတႃႇမၼ်း ႁွတ်ႈဝၼ်းၼိုင်ႈမႃး တႄႉတႄႉလႆႈၶိုၼ်ႈပျေႃႇ သဝ်းလွတ်ႈၵွၼ်းၶေႃၼႃႈ။ ယၢပ်ႇၼႃႇ ယၢပ်ႇၼႃႇ ၵႆႇၵေႃႈသီႇ ၶၢမ်ႇၵၼ်တႃႇႁဝ်းတႆး။ ယၢပ်ႇၼႃႇ ၵႆႇၵေႃႈသီႇ ၶၢမ်ႇၵၼ်တႃႇႁဝ်းတႆး ဝၢႆးၼႆႉတေလႆႈၶိုၼ်ႈၸၢမ်ႇၼႂ်းၼႃႈၼၼ်ႉႁေႃႈ ဝၢႆးၼႆႉတေလႆႈၶိုၼ်ႈၸၢမ်ႇၼႂ်းၼႃႈၼၼ်ႉႁေႃႈယူႇ။ ၶူၼ်ႉတိုၵ်ႉၼႃႈ ၺႃးယိူဝ်ႇၼဝ်ႈ ၶူၼ်ႉၵႂၢမ်းၵဝ်ႇ ၵႆႉၽိတ်းၵၼ်၊ ၶၢႆယၢပ်ႇပိူဝ်ႈသိုဝ်ႉၵႃႈ ဝႃႈယၢပ်ႇပိူဝ်ႈၵူၼ်းတိုဝ်း၊ ၶၢႆလီမီးပိူဝ်ႈသုၼ်ႇ ၼွၼ်းဢုၼ်ႇပိူဝ်ႈၽႃႇၼႃ၊ ၶမ်းၼုၵ်းလိၼ်လႅင် သႅင်ၼုၵ်းလိၼ်ၵူမ်ႈ၊ ၶႆးပႆႇဢွၵ်ႇ ၶွၵ်ႇပႆႇယႃႉ၊ ၶႆးၶိူဝ်းမိူင်းၸႂ်လူႉ ၶႆးၶိူဝ်းၸူႉၸႂ်လီ ၶႃႈဢေႃႈ။ မႂ်ႇသုင်ၶႃႈ၊ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵွၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼီႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼီႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပဵၼ် ၶူဝ်ငိုၼ်းႁၢဝ်းၶမ်း လႆႈၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈလူလႆႈတူၺ်း လႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး တီႈပဵၼ်ပိတ်ႉၸေး ဢယေးယႂ်ႇ တေႃႇၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢမ်ႇၼွင်ႉၼွၼ်းဝႃႈၼေႃႈ လိုၼ်းၵၼ်ၵႂႃႇယဝ်ႉၼေႃႈ မိူဝ်ႈလဵဝ်ၼႃႇ ဢမ်ႇၶႂ်ႈႁၼ် ဢမ်ႇၶႂ်ႈတူၺ်း ဢၸၢင်ႈၸၢၼ်ႈၵႂၢႆးၵႂႃႇယဝ်ႉ ၼွၼ်းၼွႆႉ ပၵ်းဝႆႉထၢမ်တူၺ်း ပၵ်းဝႆႉထၢမ်တူၺ်း ၼႂ်းမၢၵ်ႇႁူဝ်ၸႂ်ၼွၼ်းလွင်ႈၵွၼ်ႇလူလႄႈ ၵေႃႈႁၵ်ႉၸၢႆးၵေႃႉလဵဝ် တေဝၢႆႇလင်ပွၵ်ႈလိုၼ်းၼႆ။ ဢေႃႈ ၼွၼ်းၼွၼ်းၼွၼ်းဢိူၺ်း။ ဢမ်ႇၼွင်ႉၼွၼ်းၼွၼ်း တွင်းပီႈယူႇၼေႃႈ မႃးၽူဝ်ၸႂ် ယူႇလူၺ်ႈငိုၼ်း ယူႇလူၺ်ႈၶမ်း ဢေႃႈ လိုၼ်းၸႂ်ႁႂ်ႈၵႂႃႇယဝ်ႉ ၼွၼ်းၼွႆႉ ႁႂ်ႈၸႂ်ဝူၼ်ႉတူၺ်း ႁႂ်ႈၸႂ်ဝူၼ်ႉတူၺ်း ဝၼ်းၼၼ်ႉ မိူဝ်ႈႁဝ်းႁၵ်ႉၵၼ်ယူႇမိူဝ်ႈၼၼ်ႉ ၵေႃႈႁၵ်ႉၸၢႆးၵေႃႉလဵဝ် တေဝၢႆႇလင်ပွၵ်ႈလိုၼ်းပႅတ်ႈ။ ဢေႃႈ ၼွၼ်းၼွၼ်းၼွၼ်းဢိူၺ်း ပဵၼ်သင်ၵေႃႈၼၢင်းၵေႇၸင်ႇ တေၵူဝ်ႁူမ်ႈၶေႃပၼ် တေႃႇထူပ်းတၢင်းႁၵ်ႉၸၢႆး ယၢမ်ႈပၼ်ႁၢႆ သိမ်းဝႆႉၼႂ်းၸႂ် ထိုင်ထဝ်ႈၽူႈပေႃးတၢႆ လၢႆပီၵေႃႈၼေႃႈ ႁူဝ်ၸႂ်ႁၵ်ႉၼွၼ်းပီႈ ယၢမ်ႈပၼ်ႁၢႆ။ ၶႂ်ႈႁၼ် ဢမ်ႇၶႂ်ႈတူၺ်း ဢၸၢင်ႈသၢၼ်ၸႂ်ၵႂႃႇယဝ်ႉ ၼွင်ႉၼႆႉ ပၵ်းဝႆႉထၢမ်တူၺ်း ပၵ်းဝႆႉထၢမ်တူၺ်း ၼႂ်းမၢၵ်ႇႁူဝ်ၸႂ်ၼၼ်ႉ ၼွင်ႉၵွၼ်ႇလူလႄႈ ၵေႃႈႁၵ်ႉၼွၼ်းၵေႃႉလဵဝ် ဢၼ်ဝႆႉလင်ပွၵ်ႈလိုၼ်းၼႆႉ ဢေႃႈ ၼူၼ်းၼူၼ်းၼွၼ်းၼူၼ်း ဢမ်ႇပဵၼ်သင် ပေႃးၼၢင်းတေသင် တေၵူပ်ႉၵူမ်ႈၶေႃပၼ် တေႃႇသူ ၵႂၢမ်းႁၵ်ႉၸႂ် ယၢမ်ႈပၼ်ၽႂ် သိမ်းဝႆႉၼႂ်းၸႂ် ၸိုင်ထဝ်ႈပေႃးတၢႆ လၢႆပီၵႂႃႇၼေႃႈ ႁူဝ်ၸႂ်ႁၵ်ႉၼွၼ်း ပီႈဢမ်ႇပၼ်ႁၢႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းပႅတ်ႈယဝ်ႉၼႆၶႃႈလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉလႆႈထူပ်း လႆႈထုၵ်ႇလႆႈၺႃး လႆႈၵဵဝ်ႇၸႃး သိုပ်ႇသၢၼ်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ပီႈႁူႉသွင် ၼွင်ႉႁူႉၼိုင်ႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်း တေယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ တူၵ်းထွင်ႇဝၢၼ်ႈမိူင်းလႂ် ယူႇၸွမ်းၽႃႇသႃႇလႂ် ၶႅၼ်းတေႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးသေလႄႈ ယႃႇပေလႆႈလီဝူၺ်ႇလီၸင်းလီၸၢၼ်း ယႃႇပေလႆႈဝိၼ်ႇဝၢႆႇၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆး ၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်မႃးဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ တႄႇၶဝ်ႈၼႃႇလီႇ ၵွင်မွင်းယၢမ်းမႅတ်ႈမႃး လႆႈႁူပ်ႉထူပ်းထိုင်ၺႃး ၼမ်ႉၵႂၢမ်းတႆးပၢၼ်ၵဝ်ႇ ၸၢႆးမူးလိင်ႇ တၢင်းတႅမ်ႇတၢင်းႁွင်ႉ ပီႈၼွင်ႉႁဝ်းၶႃႈၼေႃႈ။ ၸႃႇတိတၢင်းၵေးသီး ဝၢၼ်ႈမိူဝ်းဝၢၼ်ႈပိူၼ်ႈ ယဝ်ႉယူႇတၢင်းဝဵင်းႁႅင်း ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၵႂၢမ်းပုၵ်ႉတီႈၼိုင်ႈၵေႃႈ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႇတၢင်းႁွင်ႉ လွင်ႈၵႂၢမ်းလွင်ႈတၢင်းႁၵ်ႉၼႆႉ ၶႅၼ်ႇၼႃႇ ၵူၼ်းၵေႃႉၼႆႉၼေႃႈ ၸိုဝ်ႈဝႃႈ ၸၢႆးဢွင်ႇၶမ်း ၸိုဝ်ႈၼမ်ၵႂၢမ်းဝႃႈ ၶမ်းၼွင်ႉၼူၼ်း ပီႈၼွင်ႉႁဝ်းၶႃႈၼေႃႈ။ ၸၢႆးဢွင်ႇၶမ်းၼႄႇ ၸၢႆးပၢၼ်းသႅင်ၼႄႇ ၸႃႉၸိူဝ်းၼႆႉ ၶုၼ်သႃႇဢွင်ႇၼႄႇ ၸႃႉၸိူဝ်းၼႆႉ ၼၢင်းသႅင်လိုၼ်းၶမ်း ၼၢင်းမုၼ်းမိူင်း ဢူဝ်ႈ ယဝ်ႉၵေႃႈ ၸၢႆး ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ ပိူၼ်ႈႁွင်ႉဝႃႈ ၸၢႆးထီးသႅင်ၼႄႇ ၸၢႆးသၢႆမၢဝ်းၼႄႇ ၸႃႉၸိူဝ်းၼႆႉ ပိူၼ်ႈပဵၼ်ၸုပ်ႈသႅၼ်းလဵဝ်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးၸိုဝ်ႈသဵင်လိုဝ်းလင်မႃး ၼႂ်းၽွင်းယၢမ်းလဵဝ်ၵၼ်လႄႈ ၵူၺ်းၼႃႇဝႃႈ ဢႃႇယွႆႇပိူၼ်ႈ မၼ်းၵေႃႈပႅၵ်ႇပိူင်ႈၵၼ် ဢိတ်းဢိတ်းဢွၼ်ႇဢွၼ်ႇ 2-3 ပီ ပီႈဢၢႆႈပီႈၼၢင်းၵၼ် ၼွင်ႉယိင်းၼွင်ႉၸၢႆးၵၼ် ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ပၢႆပေႃးပဵၼ်ၸုပ်ႈသႅၼ်းႁိမ်းႁွမ်းလဵဝ်ၵၼ်တင်း ဢူဝ်ႈ ၽူႈၶႅၼ်ႇလွင်ႈပၢႆးမိူင်းလႄႈ လွင်ႈလွမ်မုၼ်တူၼ်ၸႂ်ပၼ် ပီႈၼွင်ႉတႆးႁဝ်းၼၼ်ႉၵေႃႈ မေႃသွၼ်ႁူၺ်ႇၸွႆႈ ၸၢႆးမူးၶႃႈ။ ၵူၺ်းၼႃႇဝႃႈ ၸၢႆးမူးၼႆႉ ၵႂႃႇတၢင်းဢၼ်ၼႆႉၼမ်ၼႃႇ ၵႂႃႇတၢင်းသူႇရႃႇၼမ်ၼႃႇၼႆလႄႈ ႁဵတ်းႁႂ်ႈၽူႈၶႅၼ်ႇၽူႈလူင်ႉလႅၼ်ႇသေလၢႆၼႃႇၼေႃႈ လႆႈလူႉႁၢႆတၢႆပႅတ်ႈ ႁဝ်းၶႃႈၵႂႃႇဢွၼ်တၢင်း ပဵၼ်ၼင်ႇၼႆၶႃႈ။ ၼမ်ႉၵႂၢမ်းၸႃႉၸိူဝ်းၼႆႉ ထွမ်ႇယိၼ်းမိူဝ်ႈလႂ်ၵေႃႈ ဢူဝ်ႈ မၢၵ်ႇႁူဝ်ၸႂ်ပီႈၼွင်ႉတႆးၵေႃႈ လႆႈၵီႈလႆႈၶွင်ႈလႆႈလႅင် ယူႇတႃႇသေႇ ႁဵတ်းႁႂ်ႈပီႈၼွင်ႉတႆး လႆႈယုမ်ႉယုမ်ႉယၢႆႉယၢႆႉ ပႅၵ်ႉသမ်ႉဝႃႈ ဢူဝ်ႈ ပိူၼ်ႈလိုပ်ႈႁဝ်းဢွၵ်ႇဝၢၼ်ႈဢွၵ်ႇမိူင်း လိုပ်ႈႁႂ်ႈႁဝ်းပၢႆႈပႅတ်ႈႁိူၼ်းပႅတ်ႈယေး ပႅတ်ႈပိတ်ႉၸေး ပႅတ်ႈၽူဝ်ပႅတ်ႈမေး ဢလူဝ်ႇလူဝ်ႇ မိူဝ်ႈလဵဝ် လိုပ်ႈတႄႉလိုပ်ႈဝႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်းၼႃႈမီးၼင်လိၼ် မီးၵူၼ်းႁေယူဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယွၼ်းတၢင်းမဵတ်ႉတႃႇတြႃး တေႃႇၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵူၼ်းဢၼ်ဝႃႈၼၼ်ႉ တီႈလႂ်ၵတ်း တီႈလႂ်ယဵၼ် တီႈလႂ်မီးၽေးၶဵၼ်ဢၼ်တရႄႇ ပိူၼ်ႈၵေႃႈတေတႄႇတင်ႈ ၵေႃႇတင်ႈပုၵ်းတင်ႈ ၼႃႈႁိူၼ်းတႃယေး ၵေႃႇတင်ႈပုၵ်းတင်ႈ ၼင်ႇႁိုဝ်ၼႃႈႁိူၼ်းတႃယေး တေမီးပိတ်ႉၸေးၼမ်လိူင်ႇ ၶိုၼ်ႈယႂ်ႇမၢၵ်ႈမီး မၼ်ႈၵိုမ်းၵႂႃႇၼႃႈ။ ၵူၼ်းၶႃႈ ပိူၼ်ႈၶႂ်ႈယူႇၵတ်းယူႇယဵၼ် ပိူၼ်ႈၶႂ်ႈႁူပ်ႉထူပ်းၽေးၶဵၼ်ဢၼ်တရႄႇ ထိုင်ၶိင်ၽုၵ်ႇသွမ်ႈ ထိုင်ၶိင်ၵႂႃႇႁႆႈၵႂႃႇၼႃး ထိုင်ၶိင်ၶဵဝ်ႈၸႃး လွင်ႈၵႃႉလွင်ႈၶၢႆ ၵူၼ်းၼႂ်းမိူင်းၶူင်းၵၢင် ဢမ်ႇဝႃႈၸိူဝ်ႉၶိူဝ်းၽႃႇသႃႇလႂ် ပိူၼ်ႈလူဝ်ႇၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းၼႂ်းမိူင်းၶူင်းၵၢင် ဢမ်ႇလူဝ်ႇ ဢမ်ႇမီးတၢင်းၼႃႇလူဝ်ႇ တႃႇတေတိုၵ်းတေယိုဝ်း တႃႇတီႈတေႁႅမ်ငႅၼ်း ဢဝ်ၵၼ်လူႉႁၢႆတၢႆပႅတ်ႈၵၼ်ယူႇ ၵူႈမိူဝ်ႈၵူႈဝၼ်း။ တၢင်းၼႃႇလူဝ်ႇၶွင်ၵူၼ်းၼႂ်းမိူင်းၶူင်းၵၢင် ပိူၼ်ႈၼႃႇလူဝ်ႇၼင်ႇၼၼ်။ မိူၼ်ၼင်ႇ ပုတ်ႉထၵေႃးတမၽြႃး ပႅၵ်ႉသမ်ႉဝႃႈ ၸဝ်ႈႁဝ်းၶႃႈ ၵိူတ်ႇမႃးၼႂ်းၵႄႈၵၢင် ဢူဝ်ႈ ၵိူတ်ႇမႃးပဵၼ်လုၵ်ႈၶုၼ်ႁေႃၶမ်း ပဵၼ်ရႃႇၸႃႇၽူႈဢုပ်ႉပိူင်ႇဝၢၼ်ႈမိူင်းသေတႃႉၼႆၵေႃႈ ၸႂ်ၸဝ်ႈႁဝ်းၶႃႈ ဢမ်ႇလႆႈမီးၸႂ်တႃႇတီႈတေၵႂႃႇၶႂၢၵ်ႈ တႃႇတီႈတေၵႂႃႇႁိမ်ဝၢၼ်ႈႁိမ်မိူင်း တေႃႇၽႂ်လႂ်ၶႃႈ။ ပုတ်ႉထၵေႃးတမၽြႃး ထိုင်လႆႈတႅပ်းတတ်းၸႂ် ဢွၵ်ႇၵျၢင်ႉဢွၵ်ႇၵမ် ႁႃတၢင်းဢွၵ်ႇဝႃႈ ၵူၼ်းၼႆႉ မၼ်းမီးႁၢင်ႈလၢႆလၢႆၼေႃႈ ၵွပ်ႈဢီႈသင်ၼေႃႈ ထိုင်ၶႂ်ႈႁိမ်ဢဝ်ဝၢၼ်ႈမိူင်းၵၼ် ထိုင်ၶႂ်ႈႁႅမ်ၶႂ်ႈငႅၼ်းတေႃႇၵၼ် ထိုင်ၶႂၢၵ်ႈဝၢၼ်ႈၶႂၢၵ်ႈမိူင်းၵၼ်သေလႄႈ ဢဵၼ်ဢၼ်တီႈတေဢဝ်ပႄႉဢဝ်ၵၢၼ်ႉၵၼ်ႁႂ်ႈလႆႈ မိူၼ်ၼင်ႇၶဝ်ဢမ်ႇတဝ်ႈဢမ်ႇတၢႆ မိူၼ်ၼင်ႇၶဝ်ဢမ်ႇထဝ်ႈဢမ်ႇတၢႆႁေပွၵ်ႈ ပုတ်ႉထၵေႃးတမၽြႃး ထိုင်လႆႈပႅတ်ႈၵူႈသမ်ႇၵူႈလွင်ႈသေလႄႈ ဢွၵ်ႇၶုၵ်းၶူၼ်ႉဝူၼ်ႉတေႃႇ ပေႃးလႆႈပွင်ႇၸႅင်ႈလႅင်းလီ လႆႈၵေႃႇတင်ႈပဵၼ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပဵၼ်ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးတင်းၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ လုၵ်ႈလၢၼ်ပီႈၼွင်ႉတႆးၵေႃႈ ပၢတ်ႉထၼႃႇၼင်ႇၼၼ်ၶႃႈ။ ဢမ်ႇၶႂ်ႈၼႂ်းဝၢၼ်ႈၼႂ်းမိူင်း လုၵ်ႉပဵၼ်ၽိုၼ်းပဵၼ်ၾႆးသေလႄႈ ဢမ်ႇႁႂ်ႈပီႈၼွင်ႉတႆး လႆႈၽၢတ်ႇယၢၼ်လုၵ်ႈမေး ၽၢတ်ႇယၢၼ်ႁိူၼ်းယေး ၽၢတ်ႇပေႃႈၽၢတ်ႇမႄႈ ဢမ်ႇႁႂ်ႈပေႃႈမႄႈမိူင်းတႆး လႆႈၽၢၼ်လုၵ်ႈၽၢၼ်လၢၼ် ဢမ်ႇႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၽၢၼ်ပေႃႈၽၢၼ်မႄႈ ဢမ်ႇႁႂ်ႈလႆႈၽၢၼ်ပေႃႈမႄႈမိူင်းတႆး ၸေႇတၼႃႇပဵၼ်ၼင်ႇၼႆၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢၼ်လႂ်မဵတ်ႉတႃႇဢီးလူတေႃႇၵၼ်လႆႈၵေႃႈ ပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ ၵူၼ်းဢၼ်ဝႃႈၼၼ်ႉ တီႈလႂ်ၵတ်းတီႈလႂ်ယဵၼ်ၵေႃႈ ၶႂ်ႈယူႇၶႂ်ႈသဝ်းတီႈၼၼ်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸမ်ႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၶႃႈ တီႈလႆႈတူင်ႉတၵ်ႉဢုပ်ႇဢူဝ်းၵၼ်ၶဝ်ႈမႃး ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၵူႈၸဝ်ႈၵူႈပႃးၶႃႈ။ တၢင်းလႅင်း ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 တီႈလႆႈသိုပ်ႇသျႄး တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈပႃး။ တၢင်းလႅင်းယူႇထုပ်ႉၵေႃႈ ထွမ်ႇယိၼ်းၸွမ်းၵၼ်လႆႈယဝ်ႉၼေႃႈ ပဵၼ်ၽႃႇသႃႇဢင်းၵိတ်ႉၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၶႃႈ ပဵၼ်ၽႃႇသႃႇဢင်းၵိတ်ႉၼေႃႈ။ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်း ၸွႆႈၵၼ်သိုပ်ႇသၢၼ် ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၼႆႉၶႃႈ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းဢင်းၵႃး ဝၼ်းၵၢၼ်းတီႈ 12 ၶႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 4 မႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ် မိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 4 ဢမ်ႇဝႃႈ 4 မႂ်ႇ 4 လွင်ႈ ပိူၼ်ႈႁွင်ႉဝႃႈပဵၼ်လိူၼ်ၵူပ်ႉ ယဝ်ႉၵေႃႈ ပၢႆပေႃးပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းလုၵ်ႈဝၼ်းဢင်းၵႃး ပေႃးပဵၼ်လိူၼ် 4 ၶွင်ပီႈၼွင်ႉတႆးႁဝ်းၶႃႈ မိူၼ်ၼင်ႇဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတီႈၼင်ႇၽိူၵ်ႇဢၢင်ႇၶၢဝ်မႃးဝႆႉ တႃႇတီႈတေၽႆးၸပ်းတဵၼ်းတႆး ယွၼ်းသုၼ်ႇယွၼ်းလၢပ်ႈ ဢဝ်ၸူၵ်ႈဢဝ်လၢပ်ႈ ဢဝ်တၢင်းမၢၵ်ႈတၢင်းမီး တၢင်းၶိုၼ်ႈယႂ်ႇမၼ်ႈၵိုမ်း မၢၵ်ႈမီးတူဝ်ႈတွၼ်း ဢၼ်ဝႃႈၼၼ်ႉၵၼ်ၵေႃႈ ႁႂ်ႈပီႈၼွင်ႉႁဝ်းၶႃႈ ဢဝ်ၽႆးၸပ်းတဵၼ်းတႆး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 15 လႄႈ ၸၼေႇ ဝၼ်းသဝ်တီႈ 16 ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပဵၼ်ပုၼ်ႈၽွၼ်းလီ။ ပၢႆပေႃးၸိူဝ်းၸႃႉယူႇယၢၼ်ၵႆၶႃႈ လိူၼ် 4 1 ပီ 1 ပွၵ်ႈ လိူၼ် 4 မူၼ်း ၼိုင်ႈ မီး 1 ပီ မီး 1 ပွၵ်ႈ ဢၼ်ဝႃႈၼၼ်ႉ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတီႈၼင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႂၢႆႇတႆး ပဵၼ်ပုၼ်ႈၽွၼ်းလီၼႃႇ တႃႇၼၢမ်ႇၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ တူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း လုၵ်ႈလၢင်းႁဝ်း တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ၼင်ႇႁိုဝ်တေမီးတၢင်းၸိုၼ်ႈသႃႇ ၼင်ႇႁိုဝ်တေမီးတၢင်းသႃႇယႃႇသိူဝ်းၸႂ် ၶမ်ၼႂ်ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေထုၵ်ႇမေႃပေႃးၵႂၢမ်းၵၼ်လႄႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ။ ၽူဝ်လႄႈမေး မေးလႄႈၽူဝ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႄႈ ဢမ်ႇပေႉၵိၼ်ၵၼ် ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် ဢမ်ႇမၢပ်ႇဢမ်ႇမႂ် ဢမ်ႇငိတ်ႈဢဝ်ၶွင်ၽႂ်လႂ်။ ၸႂ်ၼၼ်ႉ ၸႅတ်ႈၸၢင်ႇတၢင်းလႅင်းပၢင်ႇထွင်ႇ ၺႃးပၼ်ၼၢမ်ႇၵၢမ်ႇ ၵျူဝ်ႇၸတႃႇဝႃႇသၼႃႇ ၽူႈလႆႈပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ လိူၼ် 4 တေၵႂႃႇမႂ်ႇ တေၵႂႃႇမူၼ်း မႂ်ႇ 15 ၶမ်ႈ မူၼ်းၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 ၼႂ်းလိူၼ်ႁူၺ်ႈတီႈ 3 ၼႆႉယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်းဢွၼ်တၢင်း လိူၼ် 4 တေၵႂႃႇမူၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 ၼႆႉၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း လႄႈ ၶွင်သုင်းသွင်ႇလၵ်းသွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ ၸဵမ်မၼ်းတဵမ်ႁွမ် ၸဝ်ႈၶုၼ်သိၵျႃးၵေႃႈယဝ်ႉ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၸိူဝ်းၸႃႉတေပၢင်းၶိုၼ်ႈၵူဝ်းၵႂၢႆႇ ၼႂ်းလူတ်ႉလႃးၵႃးၶီႇ ၸိူဝ်းၸႃႉတေပၢင်းၶိုၼ်ႈၵူဝ်းၵႂၢႆႇ ၼႂ်းဝၼ်းတေပွႆးပၢင်ၶႅၵ်ႇ တေၸႃႉၵူပ်ႉၵူႈ တေၸႃႉသၢင်ႈၼႃႈႁိူၼ်းတႃယေး ၸိူဝ်းၸႃႉတေၸႃႉပၢင်းၶိုၼ်ႈၵူဝ်းၵႂၢႆႇဝႆႉ ၼႂ်းလူတ်ႉလႃးၵႃးၶီႇၵေႃႈယဝ်ႉ ဝႆႉၶိုၼ်ႈဝၼ်းၶိုၼ်ႈႁိူၼ်းမႂ်ႇၵေႃႈယဝ်ႉ ပုၵ်ႈၸေႃႇၵူဝ်းၵႂၢႆႇ ဝၼ်းတေပုၵ်ႈႁိူၼ်းမႂ်ႇၵေႃႈယဝ်ႉ ၼႂ်းလိူၼ် 4 ၼႆႉၶႃႈ။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ။ ပေႃးၸိူင်ႉၼင်ႇၼၼ် ပုၵ်ႈၸေႃႇမႃးယဝ်ႉၼႆၵေႃႈ ယႃႇပေၶျႃႉဝႆႉတီႈတႅမ်ႈၼေႃႈ။ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ပၢင်းၶိုၼ်ႈၵူဝ်းၵႂၢႆႇ ၼႂ်းလိူၼ် 4 မူၼ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ဝၼ်းတီႈႁဝ်းၶႃႈ တေၶိုၼ်ႈႁိူၼ်းမႂ်ႇၼႃႇ ၸိူဝ်းၸႃႉလႆႈသပ်းလႅင်းၼႄပၼ် ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ၶွင်သုင်းသွင်ႇ လၵ်းသွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ လႆႈတီႈၼႂ်းဝဵင်းၵဵင်းမႂ်ႇၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႄႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း ၸွမ်တွင်း မႃးတီႈဝၢင်းၸဝ်ႈမႄႈၸႃႇမတေႇဝီႇၵေႃႈလႆႈ၊ မႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇၵေႃႈလႆႈ၊ ဢမ်ႇၼၼ် တေၵႂႃႇတၢင်းလွႆတဝ်ႇ တၢင်းႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသေးယူင်ႇ ႁွတ်ႈႁူဝ်ၵိဝ်ႇ ႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵေႃႈလႆႈၶႃႈ။ ဢမ်ႇၼၼ် တေၶိုၼ်ႈၵႂႃႇတၢင်းလွႆဢိၼ်းထၼူၼ်း လူင်းၵႂႃႇတၢင်းမႄႈၸႅမ်ႇ ၵေႃႈၵႂႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈၵူႈၵွပ်ႉလိၵ်ႈ ထၢႆႇဢေႇၵသၢၼ်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ပဵၼ်ဝၼ်းပႅတ်ႇၼႆလႄႈ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢဵၼ်ဢၼ်တီႈတေၸႃႉႁဵတ်းႁႅၵ်ႈပဵၼ်ဝၼ်းဢွၼ်တၢင်းသုတ်းၼၼ်ႉ ဝၼ်းမိူဝ်ႈၼႆႉ ငိူင်ႉဝႄႈ ဢမ်ႇဝႃႈမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ တၢင်းပဵၼ်ယူႇႁဝ်း ႁဝ်းယၢမ်ႈယူႇၵႂႃႇၵိၼ်ၵႂႃႇ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းလီမႃးယဝ်ႉ။ မိူဝ်ႈၼႆႉ သိုပ်ႇႁဵတ်းၵႂႃႇ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ။ ဝၼ်းဢၢင်ႇၵႃႇၶိူဝ်းတႆး ဢမ်ႇလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်ဢၼ်ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်ၵေႃႈယဝ်ႉ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းဢၢင်ႇၵႃႇ ဢမ်ႇလီဢွၵ်ႇၵႂႃႇ ဢမ်ႇလီဢွၵ်ႇၵႂႃႇတႃႇပႆတၢင်းၵႆ ပၢႆပေႃးတၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီတေၸႃႉႁဵတ်းမေးယႃႉ ၶႂၵ်ႉသွင်ၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်ႇ ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်ပႃး။ ပၢႆပေႃးလွင်ႈၽဝ်ၼႆႉၼေႃႈ ယႃႇပေၽဝ်လႃးလႃး ပီႈၼွင်ႉႁဝ်းၶႃႈ ဢမ်ႇဝႃႈယုၵ်ႉယၵ်ႉယိူဝ်ႈယႃႉ ဝႂ်မႆႉၸွမ်းႁူၺ်ႈၸွမ်းလွႆ ၼႂ်းႁႆႈၼႂ်းသူၼ် ၼႂ်းႁိူၼ်းၼႂ်းယေးၵေႃႈယဝ်ႉ ၶႅၼ်းတေႃႈပၼ်တၢင်းႁူမ်ႈမိုဝ်းတေႃႇၵၼ်သေလႄႈ ၵူၼ်းၼင်ႇၵူၼ်းၼင်ႇၵၼ် ႁႂ်ႈမီးတၢင်းမဵတ်ႉတႃႇတေႃႇၵၼ် ယူႇလူၺ်ႈၵၼ် မီးတၢင်းမူၼ်ႈတၢင်းပျေႃႇၼေႃႈ ယႃႇပေၽဝ်ၵၼ်ၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉပုၵ်ႈႁိူၼ်းမႂ်ႇလႄႈ ၶၢႆႉႁိူၼ်းပဵၼ်လင် ၶႂၼ်ၽႂ်ပၢႆႈ။ မိူဝ်ႈၼႆႉ ႁွင်ႉၶႂၼ်ၶႂၼ်ၵေႃႈဢမ်ႇမႃး ၽီၵိၼ်ၵႆႇဢေႃႈ။ မိူဝ်ႈၼႆႉ ၵႆႇတီႈပဵၼ်တူဝ် ၵႆႇၶႆႇ ၵႆႇၶၼ် ၵႆႇတေႃႇ ဢမ်ႇလီတေၸႃႉသိုဝ်ႉမႃးလဵင်ႉ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး။ ပႅၵ်ႉသမ်ႉဝႃႈ ပဵၼ်ဝၼ်းၸေႇယႃႇတိတ်ႉထိၵေႃႈယဝ်ႉ ပဵၼ်ဝၼ်းႁူဝ်ဢွၵ်ႇၵေႃႈယဝ်ႉ ပဵၼ်ဢုတ်ႉတမယုၵ်ႉၵေႃႈယဝ်ႉ ပဵၼ်သမၼယၢမ်းၵေႃႈယဝ်ႉ ၶမ်ႈဢမ်ႇပေႉလုၵ်ႈဝၼ်း မိူဝ်ႈၼႆႉ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၵေႃႈယဝ်ႉ ၶမ်ႈဢမ်ႇပေႉလုၵ်ႈဝၼ်းၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ ပၢႆပေႃး ပီႈၼွင်ႉတၢင်းမႄႈလိမ်းမႄႈတႅင် တီႈလႆႈၵႂႃႇပုၵ်ႉၸေႃႇၵၼ် တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ၺႃးတင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တီႈမီးၽႆးလႅင်ၽႅပ်ႉမႅပ်ႉ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်ႇမိူဝ်းဝႆႈပၼ်ယဝ်ႉ။ တၢင်းၸႆးပၵၢၼ်မိူင်းၽၢင်ၵေႃႈ တီႈၼမ်ႉမေႃႇသၢဝ်ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼင်ႈသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႇၼၢင်းလႃႉ ပီႈၸၢႆးၶမ်းသႅင် သီၶွင်ၶွင် ၼႃႈတပ်ႉၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးယူႇတၢင်းၼွၵ်ႈဝဵင်းပုၼ်ႉၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈ ဝၼ်းထုၼ်း တႃႇတီႈတေၶၢႆႉ တီႈယူႇတီႈၵိၼ်ၶႃႈ။ မီးဝၼ်းပုတ်ႉတႁူး ဝၼ်းပုတ်ႉတီႈ 13 ဝၼ်းမိူဝ်ႈၽုၵ်ႈၼေႃႈ၊ ဝၼ်းၸၼေႇ ဝၼ်းသဝ်တီႈ 16 ၶႃႈ။ တၼင်းၼူၺ်ႇ ဝၼ်းတိတ်ႉတီႈ 17 ၶႃႈ။ ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ်တီႈ 23 တၼင်းၼူၺ်ႇ ဝၼ်းတိတ်ႉတီႈ 24 ၸႃႉၸိူဝ်းၼႆႉ လႆႈလီၶႃႈ။ တႃႇဝုၼ်ႇပုၼ်ႈၽွၼ်း ၶၢႆႉတီႈယူႇတီႈၵိၼ်တီႈသဝ်း လူင်းၼႃႈၵၢၼ်မႂ်ႇ ဝီႉဝၼ်းတီႈ 13 ပုတ်ႉတႁူးတီႈ 13 သွၵ်ႉၵျႃႇတီႈ 15 ၸၼေႇ ဝၼ်းသဝ်တီႈ 16 တၼင်းၼူၺ်ႇ ဝၼ်းတိတ်ႉတီႈ 17 တႃႇတီႈတေလူင်းၼႃႈၵၢၼ်မႂ်ႇၵၼ် ပီႈၼွင်ႉႁဝ်းၶႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်းၵေႃႈ ပဵၼ်ဝၼ်းတီႈ 15 လႄႈ 16 ၼေႃႈ။ မိူဝ်ႈၽုၵ်ႈပႅၵ်ႉသမ်ႉဝႃႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ လွင်ႈလဵင်ႉၸဝ်ႈတီႈၸဝ်ႈတၢင်း ပိူင်ငိူင်ႉဝႄႈ ဝၼ်းသိၼ်ဝၼ်းၽြႃး ဝၼ်းပႅတ်ႈ ဝၼ်းပုတ်ႉတႁူး ၸႃႉၸိူဝ်းၼႆႉ ပိူၼ်ႈလႄႇၵၼ် တႃႇတီႈတေလဵင်ႉၸဝ်ႈတီႈၸဝ်ႈတၢင်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်း မိူင်းငၢႆး ၼႃးဝၢႆ မိူင်းၼႃႉ ပီႈၼွင်ႉႁဝ်းၶႃႈ ပုၵ်ႉၸေႃႇတီႈမိူင်းငၢႆးၶႃႈ တီႈသႅင်ႇၵႃႇၽီႇလၢၼ်ႉၼႃး ၼၼ်ႉႁွင်ႉဝႃႈ သႅင်ႇထုင်ႉၾႃႉ။ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိၼ်းဢေႃႈ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ လုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ ၸပ်းတၢင်းလူင်ၼႆႉၶႃႈ။ သႅင်ႇၸရိယႃႇသိင်ႇၵိူဝ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၵေႃႈ ပုၵ်ႉၸေႃႇၵူဝ်းၵႂႆႇ လႆႈတီႈလဵဝ်ၶႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉၶႃႈ။ ပီႈၼွင်ႉပဵင်းလူင်လၵ်းတႅင်ႇၵေႃႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၵေႃႈ ယူႇတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈၶႃႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်မိူဝ်းဝႆႈပၼ်ယဝ်ႉ ႁူမ်ႈလူၺ်ႈ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ တႃႇတေတီႈပၢင်ၵူဝ်းၵႂႆႇ ၼႂ်းလိူၼ်သီႇမူၼ်း တၼင်းၼူၺ်ႇ ဝၼ်းတိတ်ႉတီႈ 24 ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင်ၶႃႈ၊ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ်၊ တေၵႂႃႇမၢႆတွင်းလူင်းလၢႆးမိုဝ်းလႆႈဝၼ်းလႂ် ၵမ်းတေမႃးသပ်းလႅင်းၼႄပၼ်ၶႃႈ၊ ယွၼ်းလွမ်မုၼ်တူၼ်ၸႂ်ပၼ်ၶႃႈ။ ပေႃႈထဝ်ႈတီႈယူႇတၢင်းမႄႈၵႃႉၼေႃႈ၊ ယဝ်ႉၵေႃႈ ပေႃႈလုင်းတီႈယူႇတၢင်းမႄႈဝၢင်း တုၵ်းယွၼ်းၼမ်ႉၵႂၢမ်းၶွင်ၸၢႆးဢွင်ႇၶမ်း ထႅင်ႈပုၵ်ႈၼိုင်ႈၶႃႈၼေႃႈ။ သၢဝ်ၼမ်ႉမၢဝ်း မၢဝ်ႇၼမ်ႉၶူင်း ၼမ်ႉၵႂၢမ်းၶွင်ၸၢႆးဢွင်ႇၶမ်း မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ တူၺ်းၸၢင်ႈလၢပ်ႈလီမူၼ်ႈသေၸႂ် မိူင်းတႆးႁဝ်းလွႆသၢင်ႈလူင်လဵပ်ႈဝႆႉ ၼမ်ႉၶွင်မိူင်းတႆးလႆႈၵူႈမိူဝ်ႈၵူႈယၢမ်းယၢမ်း မႃးတွင်းလေႃးၶွင်မႃးယူႇဝႆႉ ၵႆႈႁိမ်းလႆႈဢၢပ်ႇလီလႆႈၵတ်းယဵၼ် မိူင်းတႆးႁဝ်းႁွပ်ႇယူႇသၢႆၼမ်ႉမၢဝ်း လုၵ်ႉတၢင်းလႂ်ၵေႃႈ တေမုင်ႈၵႂႃႇၼႂ်းၸၼ်ႉၼႂ်းၶိူဝ်းၼႆႉ ၼႂ်းသၢဝ်းတႆးမၢဝ်း ႁူဝ်ၸႂ်သၢႆ ၸူမ်းတိတိၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းမုၼ်တၢင်း ယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉတၢင်းမႄႈသၢႆ ပေႃႈလဵင်ႉတၢင်းၵဵင်းႁၢႆး ၶဝ်ပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ တီႈတႂ်ႈၼႂ်းလိူၼ်သီႇ ၸွင်ႇလႆႈ ၶႅမ်ႉလီၼႃႇၶႃႈ ပေႃႈလဵင်ႉမႄႈလဵင်ႉၼေႃႈ။ ႁဝ်းယႃႇပေတႆႈၺႃးၼႂ်းဝၼ်းဢၢင်ႇၵႃႇ ၵႃႈၼၼ်ႉၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၶႃႈ။ မီးႁႂ်ႈပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ ယူႇတၢင်းလၢၼ်ႉသွင် တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈၼေႃႈ။ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵုမ်လွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၵေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသႅင်ႇ ၵၼ်ႇတေႃႇတေႃႇၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈၼေႃႈ ၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ မေႃယၢင်ႈမေႃပႆ ႁဝ်းလႆႈၵိူတ်ႇမႃးႁူပ်ႉထူပ်းထိုင်ၺႃးၼႂ်းဝၼ်းဢၢင်ႇၵႃႇ တူဝ်ႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇႁဝ်းၼႄႇ ၶဝ်တေသိုဝ်ႉလူတ်ႉလႃးၵႃးၶီႇဝႃႇတႃႇ သီႇႁိူၼ်းသီႇယေး တေသိုဝ်ႉထူင်ပႅၵ်ႉတိုၵ်းပႅၵ်ႉဝႃႇ ႁဵတ်းႁၢင်ႈႁဵတ်းၽၢင်ႁၢင်ႈၶိူင်ႈ ႁူပ်ႉထူပ်းၺႃးၼႂ်းဝၼ်းဢၢင်ႇၵႃႇ လွင်ႈသီဢယေးယႂ်ႇၼႃႇ ပီႈၼွင်ႉႁဝ်းၶႃႈ ပၢၼ်ပဵၼ်ၵူၼ်းႁဝ်း ပီႈၼွင်ႉႁဝ်းၶႃႈ ၼင်ႇႁိုဝ်ႁဝ်းတေႁၢင်ႈလီလႅပ်ႈလဝ်း မၢၵ်ႈမီးတူဝ်ႈတွၼ်း ၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ။ ၵူၼ်းလုၵ်ႈဝၼ်းဢၢင်ႇၵႃႇ ပိူၼ်ႈလႄႉၵၼ်ငိူင်ႉဝႄႈ သီၶၢဝ်သီလိူင်ၶႃႈ။ ၵူၺ်းၼႃႇ ပေႃးႁႂ်ႈဢႃႇၼႃႇဢမ်ႇၼၢတ်ႈႁဝ်း ၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ ပိူၼ်ႈလႄႉၵၼ်ၸႂ်ႉသီလမ် သုင်သွင်ၸႂ်ႉသီလမ်ၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းတွင်ႉ တီႈႁွမ်ပွင်းၼမ်လိူင်ႇလႆႈ လႄႉၵၼ်သုင်သွင်ၸႂ်ႉသီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်း ၼမ်ႉထၢၼ်ႇၼမ်ႉသၵျႃး ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ဢေႃႈ လႄႉၵၼ်သုင်သွင်ၸႂ်ႉသီမူၼ်ႇထဝ်ႈမူၼ်ႇၼုမ်ႇသီလႅင်။ သီၶွင်ႇသီၶဵဝ်ၶႃႈ ၵူၼ်းဝၼ်းဢင်ႇၵႃး။ ပၢႆဢမ်ႇပေႃး ၵူၼ်းဝၼ်းဢင်ႇၵႃး သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၸႃႉ ၸိူဝ်းၼႆႉ ပိူၼ်ႈလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃးၼႂ်းဝၼ်း သွၵ်ႈၵျႃႇ ဢမ်ႇလႄႉၵၼ် လႄႉၵၼ်ငိူင်ႉဝႄႈၼေႃႈ ဢမ်ႇလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃးၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢင်ႇၵႃး ဝၼ်းၵၢၼ်းၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ်။ လဵၼ်ႇႁႃႈၸၵ်းသၢၼ်ၼႆႉ ပေႃးႁဝ်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး မႃးၸွမ်းသဵၼ်ႈတၢင်းဢွၼ်တၢင်း တီႈႁဝ်းတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၼေႃႈ။ သႅင်ႇတီႈၼၼ်ႈတီႈၼႆႈတီႈၵဝ်ႇၵေႃႈ ဢမ်ႇလႆႈဢဝ်ၵႂႃႇဝႆႉပၼ်ယဝ်ႉၶႃႈ ဢမ်ႇလႆႈၽိတ်ႈပၢင်းမိုဝ်းဝႆႉပၼ်ယဝ်ႉၶႃႈ။ ဢမ်ႇၼၼ် တေယူႇတၢင်းဝဵင်းၶျႆးၼႄႇ ႁိမ်းႁွမ်းၼႄႇ လႆႈၵႂႃႇလႄႇတၢင်းဝဵင်းၶျႆးၼႄႇ ၵေႃႈၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်လဵင်း ယဵပ်ႉၶူဝ်လဵင်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်းၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈဢေႃႈ။ မႄႈၶၸၢၼ်း ပူင်ၼမ်ႉမႆႈၵေႃႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ်ဝႆႉ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ဝႃႇသၼႃႇထုၵ်ႇၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈၵေႃႈယဝ်ႉ လႆႈၵႂႃႇၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႆႇတႆႈ လႆႈဢဝ်ၾႆးၸပ်းတဵၼ်းတႆႈ ယွၼ်းသူးတွင်းထိုင် ႁႃသုၼ်ႇႁႃလၢပ်ႈ ႁႃၸူၵ်ႈႁႃလၢပ်ႈ ပိုတ်ႇၽုၺ်ႇၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၽုၺ်ႇၵၢၵ်ႇသေႃး ၽၵ်းတူသဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼႂ်းလေႃးၵုၵ်ႉၵေႃႈႁႂ်ႈလီ ဢဝ်တၢင်းၶႅၼ်ႇလူင်ႉလႅၼ်ႇ တၢင်းၵျၢင်ႉလီၵမ်လီ ၼႂ်းလေႃးၵုၵ်ႉ ဢဝ်မႃးသုၵ်ႈမႃးသီပၼ် ၸိူဝ်းၸႃႉယူႇၼႂ်းလေႃးၵီႇယႃႉ တေလီတေၵျႃႉၵႂႃႇၼႃႈ လႆႈပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ ၵူႈပၢတ်ႈပၢတ်ႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ တီႈလႆႈယွၼ်းသူးတွင်းထိုင် လႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဝႃႇသၼႃႇ လႆႈႁူပ်ႉထူပ်းထိုၵ်ႇ ငိုၼ်းၶမ်းပိတ်ႉၸေး ၼမ်လိူင်ႇၵၼ် မီးသုၼ်ႇမီးလၢပ်ႈ တႃႇလႄႇၼႆႉ ပၢတ်ႈၼႆႉ ႁႂ်ႈဢဝ်ၾႆးၸပ်းတဵၼ်းတႆႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 15 ဝၼ်းၸၼေႇ ဝၼ်းသဝ်တီႈ 16 ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် မိူဝ်ႈၽုၵ်ႈၼႆႉၵေႃႈ ၵိၼ်ၶဝ်ႈၼႂ်ယဝ်ႉ ၸွင်ႇၵွႆႈ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ပၢႆဢမ်ႇပေႃး ၵူၼ်းဝၼ်းတၼင်းလႃႇ ဝၼ်းၸၼ် ႁႂ်ႈသိုဝ်ႉဝႆႉမိူဝ်ႈၽုၵ်ႈ ၶႅမ်ႉလီၼႃႇၼေႃႈ။ သိုဝ်ႉဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ။ ယဝ်ႉၵေႃႈ ၵူၼ်းဝၼ်းၸၼေႇ ဝၼ်းသဝ်ၼႆႉ သိုဝ်ႉမိူဝ်ႈၽုၵ်ႈၶႃႈ ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ တေပဵၼ်ယႃႇႁူႉ တေပဵၼ်ပွၵ်ႈတဝ်ႇႁူႉၵၢင်ၶိုၼ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵူၼ်းလီဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃးၵႄႇၵႃး တၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵေႃႈၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ပုၵ်ႈၸေႃႇလႆႈတီႈၼၼ်ႈ။ ပေႃးယူႇတၢင်းဝဵင်းၶုၼ်ယူမ်းၶႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၼေႃႈ သွင်ၽႃႇသႃႇ ပီၼႆႉဢွၵ်ႇပဵၼ်သွင်ၽႃႇသႃႇ တႃႇတေတေဝႆႉလူဝႆႉတူၺ်း ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈၼေႃႈ။ ၸမ်တေသဵင်ႈယဝ်ႉ တီႈဝဵင်းၶုၼ်ယူမ်းၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ လေႃႇမုၼ်တူၼ်ႈၸႂ်ပၼ် ပီႈၼွင်ႉတၢင်း မျႃႉဝတီႇ ပီႈၼွင်ႉႁဝ်းၶႃႈၼေႃႈ တီႈလႆႈတုၵ်းယွၼ်းၼမ်ႉၵႂၢမ်းၸၢႆးပၢၼ်းသႅင်မႃးလႄႈ ပီႈၼွင်ႉႁဝ်းၶႃႈ တီႈယူႇတၢင်းမႄႈသူၺ်ႇ ပီႈၼွင်ႉလွႆၸၢင်ႉ ပီႈၼွင်ႉတၢင်း မႄႈဢၢႆတႃတွၼ်း ၸႃႉၸိူဝ်းၼႆႉ တေလႆႈတုၵ်းယွၼ်း ၶႂ်ႈလႆႈထွမ်ႇယိၼ်းၼမ် ၵႂၢမ်းၸၢႆးပၢၼ်သႅင်ၶႃႈ။ ဢဝ်ပုၵ်ႈၼႆႉၵႂႃႇၼေႃႈ လႆႈတုၵ်းယွၼ်းမႃး ပုၵ်ႈလႂ်ၵေႃႈလႆႈ ပေႃးၸေးလေး ထွမ်ႇမိူဝ်ႈလႂ် မူၼ်ႈပျေႃႇတႃႇသေႇ ၵႂၢမ်းတႆးႁဝ်းၼႆႉ ယွၼ်းႁၵ်ႉၼၢင်းၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃးၸေးလေး ပၢၼ်ၵဝ်ႇၶႃႈ 062 649 9249. ယွၼ်းႁၵ်ႉၼွင်ႉမႃးပေႃးႁိုင်ယဝ်ႉ ၶၢဝ်းယၢမ်းပူၼ်ႉမႃးၵေႃႈဢမ်ႇငၢႆႈ ယၢမ်းၼႆႉၸႂ်ၼၢင်းမီးၼင်ႇႁိုဝ် တႅပ်းတတ်းႁႂ်ႈၸႂ်ယိၼ်းႁူႉလူႉ မွင်းပႂ်ႉၶေႃႈၵႂၢမ်းၼွင်ႉတွမ်ၼႄ ၸႂ်ၼႆႉၸႂ်ပေႃးႁၢင်ႈဢမ်ႇလီ ၵေႃႈႁၵ်ႉၸၢႆးၼႂ်းၶူင်းၵၢင်ၼႂ် ဢဵၼ်ဢၢၼ်းဝႆႉသေၼၢင်းယင်းမီးၽႂ် ယိင်းၼၢင်းဢိူၺ်း ၸႂ်ဢွၼ်ႇသူၼ် တေႃႇၼႄၸၢႆးပီႈၼႄႇ ၸႂ်ဢမ်ႇလီမႆႈၵီႈဝႆႉ ၼွင်ႉဢွၼ်ႇၵူႈၸင်း ၸၢႆးႁၵ်ႉပိူၼ်ႈ ယိင်းၼၢင်းဢိူၺ်း ၸႂ်ဢွၼ်ႇသူၼ် တေႃႇၼႄၸၢႆးပီႈၼႄႇ ၸႂ်ဢမ်ႇလီမႆႈၵီႈဝႆႉ ၼွင်ႉဢွၼ်ႇၵူႈၸင်း ၸၢႆးႁၵ်ႉပိူၼ်ႈ မႆႈဢူႈၸႂ်ၼွင်ႉဢွၼ်ႇဢိူၺ်း ၵူၺ်းတိုၵ်ႉဢဝ်ပဵင်းႁၵ်ႉၵၼ် ယွၼ်းႁၵ်ႉၼွင်ႉမႃးပေႃးႁိုင်ယဝ်ႉ ၶၢဝ်းယၢမ်းပူၼ်ႉမႃးၵေႃႈဢမ်ႇငၢႆႈ ယၢမ်းၼႆႉၸႂ်ၼၢင်းမီးၼင်ႇႁိုဝ် တႅပ်းတတ်းႁႂ်ႈၸႂ်ယိၼ်းႁူႉလူႉ မွင်းပႂ်ႉၶေႃႈၵႂၢမ်းၼွင်ႉတွမ်ၼႄ ၸႂ်ၼႆႉၸႂ်ပေႃးႁၢင်ႈဢမ်ႇလီ ၵေႃႈႁၵ်ႉၸၢႆးၼႂ်းၶူင်းၵၢင်ၼႂ် ဢဵၼ်ဢၢၼ်းဝႆႉသေၼၢင်းယင်းမီးၽႂ် ယိင်းၼၢင်းဢိူၺ်း ၸႂ်ဢွၼ်ႇသူၼ် တေႃႇၼႄၸၢႆးပီႈၼႄႇ ၸႂ်ဢမ်ႇလီမႆႈၵီႈဝႆႉ ၼွင်ႉဢွၼ်ႇၵူႈၸင်း ၸၢႆးႁၵ်ႉပိူၼ်ႈ ယိင်းၼၢင်းဢိူၺ်း ၸႂ်ဢွၼ်ႇသူၼ် တေႃႇၼႄၸၢႆးပီႈၼႄႇ ၸႂ်ဢမ်ႇလီမႆႈၵီႈဝႆႉ ၼွင်ႉဢွၼ်ႇၵူႈၸင်း ၸၢႆးႁၵ်ႉပိူၼ်ႈ မႆႈဢူႈၸႂ်ၼွင်ႉဢွၼ်ႇဢိူၺ်း ၵူၺ်းတိုၵ်ႉဢဝ်ပဵင်းႁၵ်ႉၵၼ် ယွၼ်းႁၵ်ႉၼွင်ႉမႃးပေႃးႁိုင်ယဝ်ႉ ၶၢဝ်းယၢမ်းပူၼ်ႉမႃးၵေႃႈဢမ်ႇငၢႆႈ ယၢမ်းၼႆႉၸႂ်ၼၢင်းမီးၼင်ႇႁိုဝ် တႅပ်းတတ်းႁႂ်ႈၸႂ်ယိၼ်းႁူႉလူႉ မွင်းပႂ်ႉၶေႃႈၵႂၢမ်းၼွင်ႉတွမ်ၼႄ ၸႂ်ၼႆႉၸႂ်ပေႃးႁၢင်ႈဢမ်ႇလီ ၵေႃႈႁၵ်ႉၸၢႆးၼႂ်းၶူင်းၵၢင်ၼႂ် ဢဵၼ်ဢၢၼ်းဝႆႉသေၼၢင်းယင်းမီးၽႂ် ယိင်းၼၢင်းဢိူၺ်း ၸႂ်ဢွၼ်ႇသူၼ် တေႃႇၼႄၸၢႆးပီႈၼႄႇ ၸႂ်ဢမ်ႇလီမႆႈၵီႈဝႆႉ ၼွင်ႉဢွၼ်ႇၵူႈၸင်း ၸၢႆးႁၵ်ႉပိူၼ်ႈ ယိင်းၼၢင်းဢိူၺ်း ၸႂ်ဢွၼ်ႇသူၼ် တေႃႇၼႄၸၢႆးပီႈၼႄႇ ၸႂ်ဢမ်ႇလီမႆႈၵီႈဝႆႉ ၼွင်ႉဢွၼ်ႇၵူႈၸင်း ၸၢႆးႁၵ်ႉပိူၼ်ႈ မႆႈဢူႈၸႂ်ၼွင်ႉဢွၼ်ႇဢိူၺ်း ၵူၺ်းတိုၵ်ႉဢဝ်ပဵင်းႁၵ်ႉၵၼ် ၵႃႈၵုင်ႇၵွမ်ႈ ၼွမ်းဝႆႈ ၶွပ်ႈၶုၼ်းၵုင်ႇမုၼ် တၢင်ႇယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၵႃႈ ပီႈၼွင်ႉဝဵင်းလမ်းပၢင်း ဢလူဝ်းလူဝ်းလူဝ်း လႆႈထွမ်ႇၵႂၢမ်းတႆးၼင်ႇၼႆ မၢၵ်ႇႁူဝ်ၸႂ်ၵီႈၼႃႈ ထၢၼ်ႇမီးယူႇၼႂ်းမၢၵ်ႇႁူဝ်ၸႂ် ဢလူဝ်း ၶမ်ႈၼႂ်မၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ လႆႈထွမ်ႇလႆႈယိၼ်း လႆႈသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈ သႃႇယႃႇသိူဝ်းၸႂ်ၼႃႇ ၸူမ်းတႄႉတႄႉၶႃႈ ပီႈၼွင်ႉဝဵင်းလမ်းပၢင်းၼႆႉ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈလဵဝ်ၶႃႈ ၼႂ်းဝဵင်းတီႈသႅင်ႇ မႄႈပႃႇမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈဢေႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တေၵႂႃႇၵျွင်းဝတ်ႉၽြႃးသိင်ၵၼ် မိူဝ်ႈၽုၵ်ႈၼေႃႈ၊ မိူဝ်ႈၽုၵ်ႈ တေၵႂႃႇသူင်ႇၵုၼ်ႇ ပေႃႈၸေးလေး တေၵႂႃႇဝႄႉပုၵ်ႈၸေႃႇ တီႈၵျွင်းဝတ်ႉၽြႃးသိင် လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ၊ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်းပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇလုၵ်ႉတီႈႁႃႈ ႁွင်ႈတီႈႁႃႈ ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တီႈလႆႈလွမ်မူၼ်းတူၼ်ႈၸႂ်ပၼ် မိူဝ်ႈၵႆႈၼႆႉ ၼမ်ႉၵႂၢမ်းၸၢႆးပၢၼ်သႅင် ယွၼ်းႁၵ်ႉၼၢင်း ပီႈၼွင်ႉႁဝ်းၶႃႈ မွင်ၵေႃႉၼႆႉ ဢူဝ်ႈ ဢမ်ႇတၼ်းၺၢၼ်ႇပိူၼ်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၵေႃႈ တေၵႂႃႇယွၼ်း ပႂ်ႉၶဝ်ဝႃႈ ပိူၼ်ႈတေၵႂႃႇမၼ်ႈၵႅၼ်ႇဝႆႉ ၶဝ်ဝႃႈ ဝၢႆးဝႃႈ ၸွင်ႇၵွႆႈမႃးမၼ်ႈၵႅၼ်ႇ ၸွင်ႇၵွႆႈမႃးယွၼ်း ၽိူဝ်ႇဢွၵ်ႇဝႃႇမႃး ၵႂႃႇယွၼ်း တေၵႂႃႇမၼ်ႈၵႅၼ်ႇဝႆႉ ဢူဝ်ႈ ပႂ်ႉႁႂ်ႈပေႃႉၶဝ်ယဝ်ႉ တေႃႉၶဝ်သႂ်ႇယေးသႂ်ႇလွင်ယဝ်ႉ ၸွင်ႇၵွႆႈမႃးယွၼ်း ပေႃးထိုင်ဝၼ်းၽွင်းယၢမ်းၼၼ်ႉမႃး ပႂ်ႉႁႂ်ႈပွႆးလိူၼ်သီႇယဝ်ႉၵွၼ်ႇ ႁႂ်ႈၼွင်ႉလႆႈႁဵတ်းသၢင်ႈလွင်း ပၢႆဢမ်ႇပေႃး လႆႈၵႂႃႇတဵင်ႇၼွင်ႉၸၢႆးပိူၼ်ႈထႅင်ႈ လူဝ်ႇ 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 မွင်ၵေႃႉ ၽိူဝ်ႇၽိူဝ်ႇတေလႆႈမေးၼိုင်ႈၵေႃႉ မၼ်းၸႂ်ႈငၢႆႈငၢႆႈ ပီႈၼွင်ႉႁဝ်းၶႃႈၼေႃႈ။ ၽိူဝ်ႇၽိူဝ်ႇပိူၼ်ႈတေၶျေႃႉယွမ်းပၼ်ၼၼ်ႉၼႃႇ ၼမ်ႉၵႂၢမ်းၸၢႆးပၢၼ်သႅင် ထိုင်လႆႈႁွင်ႉဢွၵ်ႇမႃးဝႃႈ ယွၼ်းႁၵ်ႉၼၢင်း ပီႈၼွင်ႉႁဝ်းၶႃႈ ၵူၼ်းၸၢႆးမွင်ၵေႃႉ ၶၢမ်ႇသုမ်းၶိင်ႇၼႃႇလီႇ ၵွင်မွင်းယၢမ်း ၶၢမ်ႇသုမ်းဢဵၼ်သုမ်းႁႅင်း မွင်ပွၵ်ႈၵႂႃႇထၢင်ႇယူႇဝၢၼ်ႈပိူၼ်ႈမိူင်းပိူၼ်ႈ ဢဵၼ်ဢၢၼ်းတီႈတေလႆႈ ဢဝ်လုၵ်ႈယိင်းလုၵ်ႈသၢဝ်ပိူၼ်ႈ မႃးပဵၼ်ပႂ်ႉၶွင်ပေႃႈၶွင်မႄႈ မၼ်းတေႃႇတေႃႇလူး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တေၽိတ်းတေမေႃး တေမၢပ်ႇမႂ်ႇတေႃႇၵၼ်ၼႆၵေႃႈ ၶုၵ်းၸႂ်လႆႈ မိူဝ်ႈၶႂ်ႈလႆႈၵၼ်ၶႃႈ။ မွင်ၵေႃႉ ၽိူဝ်ႇၽိူဝ်ႇတေလႆႈၵၼ် မၼ်းၸႂ်ႈငၢႆႈငၢႆႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢၼ်လႂ်ၽိတ်းပိူင်ႁိုင်ၵိုင်ႇတေႃႇၵၼ်ဝႃႈ မဵတ်ႉတႃႇ ပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်းၽႃႇတေႃႇၵၼ် ယဝ်ႉၵေႃႈ ယႃႇပေလႆႈၽိတ်းပိူင်ႁိုင်ၵိုင်ႇႁႅမ် ၼႂ်းတၢင်းတီႈဢမ်ႇလီ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လႆႈသင်ႇလႆႈသွၼ်ၶႃႈ ပီႈၼွင်ႉတၢင်းမိူင်းတႆး ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢၼ် ၼႃးၵူင်း မိူင်းၼၢႆး ၼမ်ႉၸၢင် ပီႈၼွင်ႉတၢင်းမိူင်းၵိုင် တၢင်းလၢႆးၶႃႈ ၸႃႉၸိူဝ်းၼႆႉ ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉလၼ်ႈ ၵပ်းသိုပ်ႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႇ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉတၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းပုတ်ႉတႁူးၶႃႈ ဝၼ်းပုတ်ႉတီႈ 13 ၼႂ်းလိူၼ်ႁူၺ်ႇတီႈ 13 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ လိူၼ်ပီႈၼွင်ႉတႆးႁဝ်း လိူၼ် 4 မႂ်ႇ ၶိုၼ်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးယူႇဢေႃႈ။ ၸိူဝ်းၸၵ်းၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်း ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ ပုတ်ႉတႁူး ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁဵတ်း လွင်ႈပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီ လဵင်ႉၸဝ်ႈတီႈယုၵ်ႉယွင်ႈ ၽိုၼ်ၶူး ပုတ်ႉတႁူး ၶိူဝ်းတႆးႁဝ်းၶႃႈ လႄႇၵၼ်ငိူင်ႉဝႄႈၶႃႈ။ မိူဝ်ႈၽုၵ်ႈ ဢမ်ႇလီၵႂႃႇတႃႇပႆတၢင်း ၵႃႉၵႃႉၵႃႉၶၢႆ တၢင်းၼမ်ႉတၢင်းႁိူဝ်း ငိူင်ႉဝႄႈၶႃႈ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႈပႆတၢင်း ၸဝ်ႈမၢဝ်ႇငိုၼ်းၶမ်း ပီႈၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈၼႃးလိၼ်။ မိူဝ်ႈၽုၵ်ႈ ဢမ်ႇလီတႄႇၸႃႉဝဵၵ်ႈၸွၼ်ႉယႃႉထူမ်ၼႃးလိၼ် ဢမ်ႇလီႁဵတ်းၶႃႈၼေႃႈ။ မၼ်းပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မူ ဢမ်ႇလီတႄႇၸႃႉသိုဝ်ႉမူမႃးလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ ၸႃႉၸိူဝ်းၼႆႉ ဢမ်ႇပႆႇလီတႄႇၸႃႉႁဵတ်းၼေႃႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈတႄႇၸၢင်ႈ တႄႇတင်ႈပုၵ်းတင်ႈဢွၼ်တၢင်း ပဵၼ်ပုၼ်ႈၽွၼ်းလီၶႃႈ။ တၢင်းႁိူင်းပိူင်းသႂ် ၽြႃးတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႇႁႃႈ ၼင်ႇပၢတ်ႇသျႃး ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႇၼိုင်ႈ ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းတႄႇၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်းပီႈၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်။ မိူဝ်ႈၽုၵ်ႈၼႆႉ ၽႆးၸပ်းတဵၼ်းတႂ်ႈ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းလႄႈ ပၢင်ဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် တႃႇသီႇသူပ်းပႃး ဝႃႇၸႃႇၼမ်ႉၵႂၢမ်း တီႈလႆႈယွၼ်းသူးတွင်းတိူင်ႇ လွင်ႈဢုပ်ႇလွင်ႈလၢတ်ႈ လွင်ႈၵႃႉလွင်ႈၶၢႆ တေၸေးၸုင်မၢၵ်ႈမီးၵႂႃႇၼႃႈ။ တႃႇဝၼ်းမိူဝ်ႈၽုၵ်ႈလႆႈလီၶႃႈ။ ၶွၼ်ၽႂ်ပၢႆႈႁွင်ႉၶွၼ် ၶွၼ်ၵေႃႈမႃး ၵဵဝ်ႇၸႃႉၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် လႆႈလီၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ပဵၼ်ဝၼ်းမႁႃႇသလေႃးၵ ႁႂ်ႈၵွင်ႁႂ်ႈမေႃး ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈၸဝ်ႈမိူင်း ပဵၼ်ဝၼ်း ပဵၼ်ပုၼ်ႈၽွၼ်းလီဢေႃႈ။ ဝၼ်းၸူမ်ၶႃႈ ၶၢမ်ႇသၢင်ႈၺၢပ်ႈၸၢင်းလႆႈလီၶႃႈ မိူဝ်ႈၽုၵ်ႈၼေႃႈ။ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ဝၼ်းဢႃႇၼႃႇယႂ်ႇ။ ႁဝ်းဢုပ်ႉပိူင်ႇတူဝ်ၸဝ်ႈၵဝ်ႇဢမ်ႇလႆႈ ႁၢမ်ႈသီးတိုၵ်းသူၼ်းတူဝ်ၸဝ်ႈၵဝ်ႇဢမ်ႇလႆႈ။ ႁဝ်းပဵၼ်ၽူႈဢုပ်ႉပိူင်ႇ ၼႃႈႁိူၼ်းၼႃႈဝၢၼ်ႈ ဢုပ်ႉပိူင်ႇလုၵ်ႈလၢင်းလုၵ်ႈလၢၼ် လွင်ႈၼႃႈၵၢၼ် ၸႃႉၸိူဝ်းၼႆႉ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈၶႃႈ။ ၼင်ႇႁိုဝ်ဢႃႇၼႃႇႁဝ်း တေႁိူင်းပိူင်းသႂ်ၵႂႃႇၼႃႈ ဢုပ်ႉပိူင်ႇတူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း ၼႃႈဝၢၼ်ႈႁဝ်း ၼင်ႇႁိုဝ်တေႁိူင်းပိူင်းသႂ် ၶိုၼ်ႈယႂ်ႇၵႂႃႇၼႃႈ သူးတွင်းတိူင်ႇၶႃႈ ဝၼ်းဢႃႇၼႃႇယႂ်ႇ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ ၵူၼ်းမီးဢႃႇၼႃႇ ဢုပ်ႉပိူင်ႇဢမ်ႇလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ဢႃႇၼႃႇတေႁိူင်း ၶိုၼ်ႈယႂ်ႇၵႂႃႇၼႃႈ သူးတွင်းတိူင်ႇမိူဝ်ႈၽုၵ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ ၽႂ်လႆႈၵေႃႇတင်ႈ ၽုၵ်ႇတင်ႈ ႁူပ်ႉထူပ်းထိုင်ၺႃး ဝၼ်းမိူဝ်ႈၽုၵ်ႈယဝ်ႉ ဝၼ်းမိူဝ်းၼႃႈ တေပဵၼ်မင်ႇၵလႃႇ တေၸွမ်းမႃး ပဵၼ်ပၢၵ်ႇတူပ်းႁဵင်တူပ်း ပဵၼ်ၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ သိုဝ်ႉလူတ်ႉလႃးၵႃးၶီႇ သွၵ်ႉၵျႃႇတီႈ 15 ၸၼေႇတီႈ 16 တၼင်းၼူၺ်ႇတီႈ 17 ယဝ်ႉၵေႃႈ သွၵ်ႉၵျႃႇတီႈ 22 ၸၼေႇတီႈ 23 တၼင်းၼူၺ်ႇ ဝၼ်းတိတ်ႉတီႈ 24 လိူၼ်သီႇမူၼ်းၶႃႈ။ ပီႈၼွင်ႉႁဝ်းၶႃႈ သိုဝ်ႉလူတ်ႉလႃးၵႃးၶီႇၵၼ်ၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်း တၢင်းယူႇလီ တၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ် လိူင်ႈတိူင်ႇၵၢဝ်ႇ လွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဝ်ႈလႆႈႁူပ်ႉထူပ်းထိုင် ၼင်ႇၵၢင်ၸႂ်ၵျိူၵ်ႈ ၵုသူဝ်ႇၽွၼ်းလီ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် မျၢတ်ႈထွင်မျွၵ်ႈပၼ် ႁႂ်ႈလႆႈႁူပ်ႉထူပ်းထိုင်ၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈသေလႄႈ ႁႂ်ႈလႆႈၸၢမ်းၸေႈၸိမ် တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၶီႇၸႂ်ၸွမ်းၶမ်း ၼွင်ႉဢွၼ်ႇမႄႈလဵင်ႉသၢဝ် ၽၢတ်ႇယၢၼ်မႃး ၵႆၶၢဝ်းတၢင်းယၢဝ်းယၢမ်းလဵဝ် ၵူဝ်သူလိုမ်း မိူဝ်ႈႁၵ်ႉပိူၼ်ႈယၢၼ်ဢဝ်ၵႂႃႇ ၶိင်ႇမိူဝ်ႈၽွင်းႁဝ်းလႆႈယူႇမီးၵႆ မိူဝ်ႈဢၼ်ႁဝ်းသဝ်းၼင်ႈဢုပ်ႇလၢတ်ႈၸူးၵၼ် ဢမ်ႇၸၢင်ႈလိုမ်း ပီႈတွင်းၵုမ်းဝႆႉၼႂ်းၸႂ် သဵင်လၢတ်ႈၵႂၢမ်းတၢင်းႁၵ်ႉၼွင်ႉမိူၼ်ယိၼ်းယူႇ လိူဝ်သေပီႈႁဝ်းတေဢမ်ႇႁၵ်ႉၽႂ် ယႃႇပေပၼ်လိုမ်းၼႃႈ မႄႈလဵင်ႉဢွၼ်ႇသၢဝ်လဝ်ႈ ၽၢတ်ႇယၢၼ်ၵၼ်မႃးၵေႃႈ မီးယူႇလွင်ႈၶိုၼ်းႁၼ် ၵွပ်ႈမီးဝႆႉၼႃႈတၢၼ်ႇ ပုၼ်ႈၽွၼ်းဢိတ်းၼိုင်ႈ လွင်ႈတၢင်းႁၵ်ႉသူႁဝ်း ယႃႇႁႂ်ႈလူႉလႅဝ် မိူဝ်ႈဢၼ်ႁဝ်းသဝ်းၼင်ႈဢုပ်ႇလၢတ်ႈၸူးၵၼ် ဢမ်ႇၸၢင်ႈလိုမ်း ပီႈတွင်းၵိုမ်းဝႆႉၼႂ်းၸႂ်။ သဵင်လၢတ်ႈၵႂၢမ်းတၢင်းႁၵ်ႉၼွင်ႉ မိူၼ်ယိၼ်းယူႇ လိူဝ်သေပီႈ ႁဝ်းတေဢမ်ႇႁၵ်ႉၽႂ်။